မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေႈ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 28 လိူၼ်ထူၼ်ႈထီႉ 9 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ် ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း တၢင်းႁူႉတၢင်းႁၼ် ၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတိုဝ်ႉတၢင်းလီ ၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈတေမႃးႁပ်ႉထွမ်ႇႁေ ပေႃးယဝ်ႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈ ယူႇတီႈသုၼ်ႇတူဝ်ၶႃႈ သၢႆမွၵ်ႇႁွမ်ၼႆႉၵေႃႈ တေၶႂ်ႈယွၼ်းသျႄးၼႄ ဢူၺ်းၵေႃႉ ဢူၺ်းၸေႈႁဝ်းၶႃႈ ဢိတ်းၼိုင်ႈ ၸိူင်ႉၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵူၼ်းၼုမ်ႇၵၢပ်ႈပၢၼ်မႂ်ႇ လႄႈ ၵၢၼ်ဢွၼ်ႊလၢႆႊ ၼႆၶႃႈၼေႃႈ။ ဢိင်ၼိူဝ်ၵၢပ်ႈပၢၼ်ငဝ်းလၢႆးလုမ်ႈၾႃႉ လႅၵ်ႈလၢႆႈၶိုတ်းၵၢပ်ႈၶိုတ်းပၢၼ်မႃးသေ ၵၢၼ်ႁႃၵိၼ်လဵင်ႉတွင်ႉ ၵၢၼ်ႁႃငိုၼ်းတွင်း ပုၼ်ႈတႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၵေႃႈ ၶိုတ်းၵၢပ်ႈမႃးၸွမ်းတႄႉတႄႉဝႃႈဝႃႈ။ မိူဝ်ႈယၢမ်းၼင်ႇၼႆၶႃႈၼေႃႈ ၸိူဝ်းဢၼ်ပဵၼ်ၼုမ်ႇႁၢႆးၸၢႆးယိင်းတႆးၼႆႉၵေႃႈ ႁူဝ်ပၢၵ်ႇလႆႈမွၵ်ႈ 25% တေႃႇထိုင် 30% ၼႆႉ မေႃႁဵတ်းၵၢၼ်ႁႃၵိၼ်လဵင်ႉတွင်ႉ လႄႈ ၵၢၼ်ပၢႆးမၢၵ်ႈမီးၸဝ်ႈၵဝ်ႇ လူၺ်ႈၵၢပ်ႈပၢၼ်လၢႆးၶိုတ်းၵၢပ်ႈ ဢၼ်ပဵၼ်ၵၢၼ်ဢွၼ်ႊလၢႆႊၼၼ်ႉ မႃးယူႇယဝ်ႉၼႆၶႃႈ။ ပေႃးၶဝ်ႈၸိုဝ်ႈဝႃႈ ဢွၼ်ႊလၢႆႊၼႆၵေႃႈ တေႁူႉၸၵ်းၵၼ်ၵူႈၵေႃႉယူႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၸႂ်ႉၾူၼ်း ဢမ်ႇၼၼ်ၵေႃႈ ၸႂ်ႉၶွမ်ႇပိဝ်ႇတႃႇသေ ႁဵတ်းၵၢၼ်လူၺ်ႈၸႂ်ႉတိုဝ်းဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ ၵၢၼ်ဢွၼ်ႊလၢႆႊ တီႈဢၼ်လႆႈႁၼ်ၵူၼ်းသူၼ်ၸႂ် လႄႈ ၸႂ်ႉတိုဝ်းၼမ်ၵေႃႈ ပဵၼ်ၵၢၼ်ႁႃငိုၼ်းၼိူဝ်ဢႅပ်ႉပလီႇၶေးသျိၼ်း မိူၼ်ၼင်ႇ Facebook, YouTube, TikTok, Twitter, Games တႄႇၵႂႃႇၸိူဝ်းၼႆႉၼေႃႈ။ ဢၼ်ႁဵတ်းၵၢၼ်ၵႃႉၶၢႆ ၵၢၼ်ပိုၼ်ၽၢဝ်ႇၶူဝ်းသၼႃး ၶူဝ်းၶွင်ၵူႈသမ်ႇသႅၼ်းပိူင် ၼိူဝ်သူဝ်ႇသျႄႇမီႇတီႇယႃႇၵေႃႈ ၶဝ်ႈၸိုဝ်ႈဝႃႈ ပဵၼ်ၵၢၼ်ဢွၼ်ႊလၢႆႊၼင်ႇၵဝ်ႇၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၶႃႈၼေႃႈ ၽွၼ်းလီလႄႈ ၽွၼ်းၸႃႉ ၵၢၼ်ဢွၼ်ႊလၢႆႊၼႆၶႃႈဢေႃႈ။ တေလႆႈဝႃႈ ၵၢပ်ႈပၢၼ်တေႃႈလဵဝ်ၼႆႉ ႁဵတ်းသင်ၵေႃႈ ငၢႆႈငႅမ်ႈၼႆတႄႉၵေႃႈ ၸႂ်ႈယူႇ။ တေႃႈၼင်ႇၵၢၼ်ၶိုၼ်ႈႁဵၼ်းၶႃႈၼေႃႈ သွၼ်လိၵ်ႈလၢႆးၼႆၵေႃႈ ၸွမ်းၼင်ႇၶၢဝ်းယၢမ်းတၼ်းၸဝ်ႈၵဝ်ႇၼၼ်ႉသေ ဢွၼ်ၵၼ်ႁဵၼ်းသွၼ်ၼိူဝ်ဢွၼ်ႊလၢႆႊဢဝ် ၸိူင်ႉၼႆၵေႃႈလႆႈၶႃႈ။ ၼႂ်းလုမ်ႈၾႃႉဝၼ်းမိူဝ်ႈၼႆႉ ဢမ်ႇႁဵတ်းႁႃႁဵၼ်းႁူႉ လူၺ်ႈဢွၼ်ႊလၢႆႊၼၼ်ႉၶႃႈၼေႃႈ ၼပ်ႉဢမ်ႇလႆႈ ၼႂ်းလုမ်ႈၾႃႉဝၼ်းမိူဝ်ႈၼႆႉၶႃႈၼေႃႈ ဢၼ်ႁဵတ်းႁႃႁဵၼ်းႁူႉၼိူဝ်ဢွၼ်ႊလၢႆႊၼၼ်ႉ မီးတင်းၼမ်တင်းလၢႆၼႆၶႃႈဢေႃႈ။ ၵူၺ်းၵႃႈဝႃႈ ပဵၼ်သမ်ႉဝႃႈ ၵၢၼ်ဢွၼ်ႊလၢႆႊၼႆႉ မီးလွင်ႈလီၼမ်ဝႃႈၼႆသေတႃႉ ၽွၼ်းႁၢႆႉၸႃႉမၼ်းၼႆၵေႃႈ ပဵၼ်မီးတင်းၼမ်တင်းလၢႆမိူၼ်ၵၼ်ၼႆၶႃႈၼေႃႈ။ မီးၵူၼ်းတီႈဢၼ်လႆႈလီယွၼ်ႉမၼ်းၵေႃႈမီးၶႃႈၼႃႇ၊ ၵူၼ်းတီႈဢၼ်လႆႈတုၵ်ႉၶတုၵ်ႉၶီ ယွၼ်ႉပိူဝ်ႈမၼ်းၵေႃႈမီးတင်းၼမ်ၼႆဢေႃႈ။ ၵူၼ်းၵမ်ႈၽွင်ႈ ၸႂ်ႉတိုဝ်းဢွၼ်ႊလၢႆႊသေ ႁႃၵိၼ်လဵင်ႉတွင်ႉတူဝ်ၸဝ်ႈၵဝ်ႇၶႃႈၼေႃႈ။ ၵမ်ႈၽွင်ႈသမ်ႉၼႆ ယွၼ်ႉပိူဝ်ႈဢွၼ်ႊလၢႆႊသေ ၺႃးယွၵ်ႇလႅၼ်လႄႈ ၸိူင်ႉၼႆၵေႃႈမီးၼႆၶႃႈၼေႃႈ။ ၶဝ်ၵေႃႈၸႂ်ႉဢႅပ်ႉပလီႇၶေးသျိၼ်း ၵူႈလွင်ႈလွင်ႈၼၼ်ႉ ၵူႈလွင်ႈလွင်ႈႁေၵေႃႈ တေလႆႈဝႃႈၸိူင်ႉႁိုဝ် လွၵ်ႇလႅၼ်ပိူၼ်ႈႁဵတ်းၼႆၵေႃႈမီးၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸႂ်ႉတိုဝ်းဢွၼ်ႊလၢႆႊၼႆႉၼႆ မၼ်းၵေႃႈမီးၽွၼ်းလီလႄႈ တင်းၽွၼ်းၸႃႉဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၼႆၶႃႈၼေႃႈ၊ ၽူႈတႅမ်ႈပဵၼ် လွမ်ႉမိူင်းၵေးသီးၼႆၶႃႈ။ ၵမ်းၼႆႉၶႃႈ ႁဝ်းသၢႆမွၵ်ႇႁွမ် တေမႃးပၼ်တၢင်းႁၼ်ထိုင်သုၼ်ႇတူဝ်ၶႃႈၼႃႇ၊ ၶႃႈတေၶႂ်ႈသျႄးၼႄပၼ် ဢူၺ်းၵေႃႉဢူၺ်းသေႇႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇၶႃႈၼေႃႈ၊ ၽွၼ်းလီၶွင်ၵၢၼ်ဢွၼ်ႊလၢႆႊ ၽွၼ်းလီၶွင်သူဝ်ႇသျႄႇမီႇတီႇယႃႇၼႆ ၸႂ်ႈၶႃႈဢေႃႈ။ ၼႄႉၼွၼ်းၶႃႈ ၽွၼ်းလီမၼ်းၼႆႉ မၼ်းမီးတင်းၼမ်တင်းလၢႆ တႄႉတႄႉယဝ်ႉၶႃႈ။ ၼိုင်ႈၼႆႉၶႃႈၼေႃႈ ႁဝ်းၶႃႈၶႂ်ႈလႆႈၶေႃႈမုၼ်းသင် ၶႂ်ႈလႆႈၶေႃႈမုၼ်း ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ် လႄႈၸိူဝ်းၼႆႉၶႃႈၼေႃႈ၊ ၶႂ်ႈႁူႉၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ပၢႆးပိင်ႇၺႃႇ ၶႂ်ႈႁဵၼ်းလိၵ်ႈလၢႆး ၽႃႇသႃႇ လႄႈၸိူဝ်းၼႆႉ မၼ်းလႆႈမူတ်းၶႃႈၼေႃႈ။ ပေႃးယဝ်ႉၵေႃႈ ပဵၼ်ၾရီးၸွမ်း မၼ်းယူႇတီႈဝႃႈ ႁဝ်းလူဝ်ႇလႆႈၵႆႉၵူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႆႉၼႆၵေႃႈ ႁဝ်းၶႃႈၵေႃႈတေလႆႈႁဵၼ်းႁူႉ ႁၢင်ႈၸိူဝ်းၼႆႉ တင်းၼမ်တင်းလၢႆ။ ပေႃးယဝ်ႉၵေႃႈ မၼ်းၵေႃႈမီးလွင်ႈငၢႆႈငႅမ်ႈၼႆၶႃႈၼႃႇ။ ၵူၺ်းၵႃႈ ၼင်ႇႁိုဝ် ႁဝ်းၶႃႈတေၸႂ်ႉတိုဝ်းဢွၼ်ႊလၢႆႊ ႁႂ်ႈမၼ်းမီးၽွၼ်းလီၼၼ်ႉၼႆၶႃႈၼေႃႈ၊ ထီႉၼိုင်ႈၼႆႉ ႁဝ်းလူဝ်ႇလႆႈႁဵၼ်းႁူႉယူႇတႃႇသေႇ၊ ထီႉသွင်ၼႆႉ ႁဝ်းၶႃႈလူဝ်ႇလႆႈႁူႉၶိုတ်းတၼ်းမၼ်းၶႃႈ။ ၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ ပေႃးဝႃႈႁဝ်းၶႃႈဢမ်ႇႁဵၼ်းႁူႉ ႁဝ်းဢမ်ႇႁူႉၶိုတ်းတၼ်းပၼ်ၼႆၸိုင် ႁဝ်းထုၵ်ႇၺႃးပဵၼ်ယိူဝ်ႇၶႃႈဢေႃႈ။ ထုၵ်ႇၺႃးပိူၼ်ႈမႃးလွၵ်ႇမႃးလႅၼ် သူပဵၼ်ၽူႈၵၢမ်ႇလီ ပေႃးသူလႆႈၶႂ်ႈလႆႈငိုၼ်း သူၵၼ်ၼၼ်ႉၵၼ်ၼႆႉၵေႃႈ တဵၵ်းဢၼ်ၼၼ်ႉလႄႈ တဵၵ်းဢၼ်ၼႆႉလႄႈ ႁဵတ်းၸိူင်ႉၼႆၼႆႉ ပေႃးဝႃႈႁဝ်းၶႃႈဢမ်ႇႁူႉၶိုတ်းတၼ်းမၼ်းၼႆၸိုင် မၼ်းတေႁဵတ်းႁႂ်ႈႁဝ်းၶႃႈတူၵ်းပဵၼ်ယိူဝ်ႇ။ ပေႃးတူၵ်းပဵၼ်ယိူဝ်ႇၵေႃႈ သုမ်းၶႃႈၼေႃႈ။ မၢင်ၵေႃႉၼႆႉ သုမ်းငိုၼ်းဢၼ်ႁူဝ်မိုၼ်ႇႁူဝ်သႅၼ်မၼ်း ႁဵတ်းၸိူင်ႉၼႆၵေႃႈမီးၶႃႈ။ ပေႃးယဝ်ႉၵေႃႈ ဢၼ်မိူဝ်ႈၵႆႈၶႃႈၼေႃႈ ႁဝ်းၶႃႈလႆႈႁၼ်ၽူႈတႅမ်ႈပိူၼ်ႈ ပိူၼ်ႈၵေႃႈပၼ်ဢဵၼ်ပၼ်ႁႅင်းၵူၼ်းၼုမ်ႇၶႃႈၼေႃႈ။ မိူၼ်ၸိူင်ႉဝႃႈ မိူဝ်ႈဢွၼ်တၢင်းၼႆႉ မၼ်းမီးၶႃႈၼေႃႈ တႃႇႁဝ်းၶႃႈတေပိုၼ်ၽႄႈလိၵ်ႈတႆးၵႂၢမ်းတႆးႁဝ်းၶႃႈ လႄႈၸိူဝ်းၼႆႉၶႃႈၼႃႇ။ မိူၼ်ၼင်ႇဢၼ်ၶႃႈၸၢႆးမွၵ်ႇႁွမ် တေယွၼ်းၶႆႈၼႄ မိူဝ်ႈၽွင်းၼၼ်ႉၼႆၶႃႈၼေႃႈ မိူဝ်ႈၽွင်းတီႈဢႃႇယုၶႃႈ ဢႃႇယုၵေႃႈ တေဢမ်ႇလၢတ်ႈဢဝ် မိူဝ်ႈပူၼ်ႉမႃးၼၼ်ႉၼႆၼေႃႈ တေယွၼ်းလၢတ်ႈဝႃႈ ၶႃႈၵႂႃႇႁႃၶေႃႈမုၼ်းၶႃႈၼေႃႈ ႁႃၶေႃႈမုၼ်းတၢင်းႁူႉတၢင်းႁၼ်လႄႈ ၸိူင်ႉၼႆ။ ပေႃးဝႃႈႁဝ်းၶႃႈတႅမ်ႈလွင်ႈမၢၵ်ႇပၵ်ႉၼႆ မၼ်းတေမီးၶေႃႈမုၼ်းမၢၵ်ႇပၵ်ႉဢွၵ်ႇမႃး၊ တႅမ်ႈမၢၵ်ႇၸွၵ်းၼႆၵေႃႈ မၼ်းတေမီးႁၢင်ႈမၢၵ်ႇၸွၵ်းမႃး ယဝ်ႉၵေႃႈ ၶေႃႈမုၼ်းၵဵဝ်ႇၵပ်းပႃးလွင်ႈမၢၵ်ႇၸွၵ်း ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ၵမ်းၼႆႉ ၶႃႈၵေႃႈဝူၼ်ႉဝႃႈ ဢူဝ်း ၶႅမ်ႉၼႃႇဢေႈ ၶႅမ်ႉၼႃႇဢေႈ ၸိူင်ႉၼႆ ၶႂ်ႈႁႂ်ႈလိၵ်ႈတႆးႁဝ်းပဵၼ်ၼႆၵူၺ်းဝႃႈ။ ပေႃးဝႃႈႁဝ်းၶႃႈတႅမ်ႈၼႆၵေႃႈ ၶႂ်ႈႁႂ်ႈမၼ်းဢွၵ်ႇမႃး တူဝ်ယၢင်ႇပၢင်တႅၵ်ႈမၼ်းၼႆ ႁဝ်းတႅမ်ႈၸိုဝ်ႈႁဝ်းၼိူဝ် ၵူးၵိူဝ်ႇ ၼႆ ဢမ်ႇၸႂ်ႈ သၢႆမွၵ်ႇၶွမ်ႇၼႆ ႁဝ်းၶႂ်ႈႁႂ်ႈဢွၵ်ႇမႃးၵူၺ်းၼႆ တေႁဵတ်းႁိုဝ်ၼေႃႈၼႆ ဝူၼ်ႉဝႆႉ ယဝ်ႉၵေႃႈ ၶႂ်ႈႁႂ်ႈမၼ်းပဵၼ်ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယဝ်ႉလႄႈ မိူဝ်ႈတၢင်းတႄႉ မၼ်းၵေႃႈဢမ်ႇပေႃးမီးၼမ်ၼႆၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉၵေႃႈ မၼ်းမီးတိုဝ်ႉတၢင်းၼမ်ၼႃႇၶႃႈၼေႃႈ။ မိူၼ်ၼင်ႇႁဝ်းၶႃႈတေပိုၼ်ၽႄႈၼိူဝ် ယူႇထုပ်ႉဝႃႈ ၾဵတ်ႉသ်ပုၵ်ႉဝႃႈ တိၵ်ႉတွၵ်ႉဝႃႈ သင်ဝႃႈၸိူင်ႉၼႆ လႆႈတင်းၼမ်။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈၵူၼ်းၼုမ်ႇၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈဢဝ်တိုဝ်ႉတၢင်းဢၼ်ၼႆႉႁေၵေႃႈ ႁဝ်းၶႃႈမႃးသၢင်ႈၼႆၸိုင် မၼ်းတေလီၶႃႈၼေႃႈ။ တွၼ်ႈတႃႇၵူၼ်းတင်းၼမ် တွၼ်ႈတႃႇၸိူဝ်ႉၸၢတ်ႈၶိူဝ်းႁဝ်းဢႃႈ ၸွင်ႇဝႃႈၼၼ်ၼႃႇ။ မိူၼ်ၸိူင်ႉႁဝ်းပိုၼ်ၽႄႈ လိၵ်ႈတႆးၶႃႈၼေႃႈ လိၵ်ႈတႆးဝႃႈ ၵႂၢမ်းတႆးဝႃႈ ယဝ်ႉၵေႃႈ ၶေႃႈမုၼ်း ဢိၼ်ႇၾေႃႇမေးသျိၼ်း လွင်ႈမိူင်းႁဝ်းၸိူင်ႉၼႆ ႁဵတ်းၼႆ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ တၢင်းသူင်ၵျိူၵ်ႈမၼ်းဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၵေႃႈ တေသူင်ၵျိူၵ်ႈ လွင်ႈၽၵ်းယိူဝ်ႈၼၢင်းၶဵဝ်ဢႃႈ ၶူၼ်ႉၶႂႃႉမႃး လွင်ႈၽၵ်းယိူဝ်ႈၼၢင်းၶဵဝ် ၼၢမ်ယႃႉႁႆႈ ၼၢမ်ယႃႉႁႆႈဝႃႈၼေႃႈ။ ယဝ်ႉၵေႃႈ ၽၵ်းသူမ်ႈပွႆႇဝႃႈ သင်ဝႃႈၸိူင်ႉၼၼ် မၼ်းပဵၼ်ၽၵ်းယိူဝ်ႈၼၢင်းၶဵဝ် တီႈလီၵိၼ်ဢႃႈၼႆ ပေႃးဝႃႈမီးၵူၼ်းႁႃၶေႃႈမုၼ်းႁေၵေႃႈ ႁဵတ်းၼႆ မၼ်းႁဵတ်းဝႆႉၼႆ မၼ်းတေႁႃငၢႆႈၶႃႈ။ 10 ပီ 20 ပီ မိူဝ်းၼႃႈၼႆ ၸိူင်ႉၼႆ မၼ်းၵေႃႈတေၸၢင်ႈႁႃလႆႈ ႁဵတ်းၸိူင်ႉၼႆ ဢမ်ႇၸႂ်ႈ။ တွၼ်ႈတႃႇလုၵ်ႈလၢၼ်ၼႆ မၼ်းၵေႃႈလီၼႃႇၶႃႈၼေႃႈ။ မိူၼ်ၼင်ႇမၢင်ၵေႃႉၼႆႉ သူၼ်ၸႂ်လွင်ႈလိၵ်ႈလၢႆးၼႆၵေႃႈ ႁဵတ်းဝႆႉလွင်ႈလိၵ်ႈလၢႆး လႄႈၸိူင်ႉၼႆ မၼ်းၵေႃႈ လိူဝ်သေဝႃႈ မၼ်းပဵၼ်တိုဝ်ႉတၢင်းလီ တွၼ်ႈတႃႇၵူၼ်းႁဵတ်းမၼ်းယဝ်ႉၵူၺ်း ဢမ်ႇၵႃးၼႆ ႁဝ်းႁၼ်ထိုင်ဝႃႈ မၼ်းလီတွၼ်ႈတႃႇၵူၼ်းတင်းၼမ် တွၼ်ႈတႃႇၵူၼ်းၼမ်ၼမ် လုၵ်ႈၵႂၢၼ်ႇႁဵတ်းၼႆႉ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ ဢၼ်တီႈၶႃႈ သၢႆမွၵ်ႇႁွမ် ၶႂ်ႈပၼ်ဢဵၼ်ပၼ်ႁႅင်းၼႆႉတႄႉၵေႃႈ ၵူၼ်းၼုမ်ႇႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼႃႇ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈသူၼ်ၸႂ် ႁဝ်းလူဝ်ႇလႆႈထၢမ်တူၺ်းတူဝ်ၸဝ်ႈၵဝ်ႇႁဝ်းၵွၼ်ႇၶႃႈၼေႃႈ။ ႁဝ်းၶႃႈတေႁဵတ်းၶျွင်ႈ ႁဝ်းၶႃႈတေႁဵတ်းၶျႅၼ်ႇၼႃႇ ၶွင်ႁဝ်းၼႆ ဢမ်ႇၸႂ်ႈဢႃႈ။ ၶွင်ႁဝ်း ဢမ်ႇဝႃႈတေပဵၼ် ယူႇထုပ်ႉ ၾဵတ်ႉသ်ပုၵ်ႉ တိၵ်ႉတွၵ်ႉ ဢီႈသင်ၵေႃႈယဝ်ႉၼႆ ႁဝ်းလူဝ်ႇလႆႈမီးယိူင်းဢၢၼ်းၶႃႈၼႃႇ။ ႁဝ်းလူဝ်ႇလႆႈမီးယိူင်းဢၢၼ်း ယဝ်ႉၵေႃႈ ႁဝ်းလူဝ်ႇလႆႈမီးယိူင်းမၢႆ ၼိုင်ႈ ႁဝ်းၶႂ်ႈႁဵတ်းဢီႈသင်ၼႃႇ။ ဢၼ်သၢႆမွၵ်ႇႁွမ် ၶႂ်ႈသျႄးၼႆတႄႉၵေႃႈ ႁဝ်းယႃႇပေတူၺ်းႁၼ်လွင်ႈငိုၼ်းၵူၺ်းၼေႃႈ။ မိူၼ်ၸိူင်ႉဝႃႈ ႁဝ်းႁဵတ်းၶလိပ်ႉ ႁဵတ်းလၢႆးၵၢၼ် ႁဵတ်းဢီႈသင် ႁဝ်းၶႂ်ႈႁႂ်ႈလႆႈငိုၼ်းၵူၺ်းၼႆ ပေႃးဝႃႈႁဵတ်းၼၼ်တိၵ်းတိၵ်းၼႆ ပေႃးဝႃႈႁဝ်းၶႃႈဝူၼ်ႉထိုင်လွင်ႈငိုၼ်းၵူၺ်းၼႆ ႁဝ်းတေ မိူၼ်ၸိူင်ႉ ပေႃးႁဝ်းလႆႈငိုၼ်းၼႆၵေႃႈ တေလႆႈငိုၼ်းၵူၺ်း ဢမ်ႇၸႂ်ႈၵူၺ်း။ ပေႃးဝႃႈႁဝ်းဝူၼ်ႉႁၼ်ပႃးဝႃႈ ႁႂ်ႈမၼ်းမီးၽွၼ်းလီ တွၼ်ႈတႃႇမိူဝ်းၼႃႈလႄႈ ၸိူင်ႉၼႆပႃးၼႆ တွၼ်ႈတႃႇတူဝ်ႁဝ်း တွၼ်ႈတႃႇၵူၼ်းတင်းၼမ်မိူဝ်းၼႃႈၼႆ မၼ်းၶႅၼ်းတေလီၶႃႈၼေႃႈ။ ႁဝ်းႁဵတ်းဢွၵ်ႇမႃး ၽၢင်ႁၢင်ႈၶွင်ႁဝ်းႁဵတ်းၼႆ ဢၼ်တီႈၶႃႈၶႂ်ႈပၼ်တၢင်းၶဝ်ႈၸႂ်တႄႉၵေႃႈ ပေႃးမိူၼ်ၸိူင်ႉဝႃႈ ႁဝ်းၶႃႈသူၼ်ၸႂ်ယဝ်ႉ ႁဝ်းၶႃႈႁဵတ်းၶျွင်ႈၶွင်ႁဝ်းၶိုၼ်ႈမႃးၼႆ ထီႉၼိုင်ႈၼႆႉၶႃႈၼႃႇ တူဝ်ၸဝ်ႈၵဝ်ႇႁဝ်းၼႆႉ လူဝ်ႇလႆႈလူင်းမိုဝ်းႁဵတ်းၶႃႈၼႃႇ။ ႁဝ်းၶႃႈလူဝ်ႇလႆႈလူင်းမိုဝ်းႁဵတ်းလူၺ်ႈတူဝ်ၸဝ်ႈၵဝ်ႇႁဝ်း။ ႁဝ်းသူၼ်ၸႂ်ဢီႈသင် ႁဝ်းႁဵတ်းၼႆ သေလႄႈ ႁဝ်းလုၵ်ႉတီႈတူဝ်ၸဝ်ႈၵဝ်ႇႁဝ်းႁေ ႁဝ်းႁဵတ်းသၢင်ႈမႃးႁင်းၵေႃႉလဵဝ်တူဝ်ၸဝ်ႈၵဝ်ႇသေ မၼ်းဢွင်ႇမၢၼ်ၵႂႃႇၼႆ မၼ်းလီတူပ်းမိုဝ်းပၼ်တူဝ်ၸဝ်ႈၵဝ်ႇႁႅင်းၼႃႇၶႃႈ။ လီယွင်ႈဢၢမ်းလူၺ်ႈတႄႉ ႁဵတ်းၼႆၶႃႈၼႃႇ။ ဢၼ်တီႈႁဝ်းၶႂ်ႈပၼ်ႁႅင်းတႄႉၵေႃႈ တေလႆႈဝႃႈၸိူင်ႉႁိုဝ် ၶတ်းၸႂ်ၶႃႈ။ ႁဝ်းလူဝ်ႇလႆႈပဵၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ၽြႃးဢဵၵ်ႇ ပိူၼ်ႈႁွင်ႉႁၢင်ႈၼႆ ၸမ်ဝူၼ်ႉဝႃႈဢမ်ႇဢွၵ်ႇဢႃႈ။ ႁဝ်းလူဝ်ႇလႆႈပဵၼ်ၵူၼ်းတႄႉၼႃႇ။ ပေႃးဝႃႈမႃးၵေႃႈ မိူၼ်ၸိူင်ႉႁဝ်းၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈၼႆၵေႃႈ ႁႂ်ႈႁဝ်းပဵၼ်ၵူၼ်းတႄႉ။ ႁဝ်းတေႁဵတ်းၼႆ ႁဝ်းလူဝ်ႇလႆႈႁဵတ်းႁင်းၵူၺ်း။ ၶႂ်ႈလၢတ်ႈတႄႉၵေႃႈ ယႃႇပေၵႂႃႇဢဝ်ၶူဝ်းပိူၼ်ႈၶႃႈၼႃႇၼေႃႈ။ မိူၼ်ၸိူင်ႉမၢင်ၵေႃႉ တေၸိူၵ်ႈၵႂႃႇဢဝ်ၶူဝ်းပိူၼ်ႈဝႃႈ ၶလိပ်ႉၵေႃႉၼၼ်ႉၵေႃႉၼၼ်ႉၵေႃႉၼႆႉၵေႃႉၼႆႉ တီႈဢိတ်းတီႈဢွတ်း ထၢင်ႇသဵင်မႃးတၢင်ႇၼႂ်းၶျွင်ႈၶွင်တူဝ်ၵဝ်ႇႁဵတ်းၼႆ မၢင်ၵေႃႉတေႁဵတ်းၵႂႃႇလူၺ်ႈဢမ်ႇႁူႉၵေႃႈတေမီးၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁူႉၼႆတႄႉၵေႃႈ ႁဝ်းႁဵတ်းၼႆ မၼ်းၵေႃႈ ႁဵတ်းၸိူင်ႉၼၼ်ၼႆ မၼ်းဢမ်ႇလီၼၼ်ႉၶႃႈၼႃႇၼေႃႈ။ ၼိုင်ႈၼႆႉ မၼ်းတေၶိုၼ်းတုမ်ႉတိူဝ်ႉ ၶိုၼ်းၵုင်ႇသိၵ်ႉၶႃႇတူဝ်ၸဝ်ႈၵဝ်ႇၵူၺ်းၼႆ ၶႂ်ႈလၢတ်ႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈ တႅၵ်ႈၼိူင်းငၢႆႈငၢႆႈၵေႃႈ မၼ်းမိူၼ်ၸိူင်ႉႁဝ်းၵႂႃႇလၵ်ႉၶူဝ်းပိူၼ်ႈၵူႈဝၼ်းၼႃႇ။ မိူၼ်ၸိူင်ႉဝႃႈ ႁဝ်းယူႇႁိူၼ်းလင်ၼႆႉ ႁဝ်းၵႂႃႇလၵ်ႉမၢၵ်ႇမူင်ႈမၢၵ်ႇၵႃႇႁိူၼ်းၶဝ် ႁိူၼ်းၼႆႉ ၵႂႃႇလၵ်ႉႁိူၼ်းၼၼ်ႉႁိူၼ်းၼႆႉ မၼ်းတေပဵၼ်သၢႆ မၼ်းတေပဵၼ်မိူၼ်ၸိူင်ႉၼၼ်ၼႃႇၶႃႈၼႃႇ ၼႂ်းသၢႆတႃၶွင်ၵူၼ်းတင်းၼမ် ႁဵတ်းၸိူင်ႉၼႆ။ ပေႃးပဵၼ်သၢႆတႃၼွၵ်ႈမိူင်း ၶႅၼ်းပိူၼ်ႈႁပ်ႉႁႂ်ႈဢိတ်းၼၼ်ႉၶႃႈၼႃႇၼေႃႈ လွင်ႈၸိူင်ႉၼႆၼႆႉ။ ယွၼ်ႉပိူဝ်ႈဝႃႈ လွင်ႈဢၼ်ၼႆႉ မၼ်းၵေႃႈမိူၼ်ပဵၼ်ၶူဝ်းၶွင်ဢၼ်ၼိုင်ႈၼၼ်ႉၼႃႇၼေႃႈ ပဵၼ်ၶူဝ်းၶွင်ဢၼ်ၼိုင်ႈ ႁဵတ်းၼႆ။ ၵွပ်ႈၼၼ်လႄႈၶႃႈ ၶႂ်ႈပၼ်ႁႅင်းလႄႈ ပၼ်ဢၢႆႇတီႇယႃႇလႄႈၵေႃႈ ႁဵတ်းမႃးၼမ်ၵႃႈလီၵႃႈၼၼ်ႉၶႃႈ။ သၢႆမွၵ်ႇႁွမ်ၼႆႉ တိုၼ်းပၼ်ႁႅင်းၶႃႈၼႃႇ ၵူၼ်းၼုမ်ႇႁဝ်းၸိူဝ်းၼႆႉ။ ၵူၺ်းၵႃႈ ႁဝ်းႁဵတ်းၼၼ်ႉ ႁဝ်းလူဝ်ႇလႆႈႁဵတ်းလူၺ်ႈၼမ်ႉတိၼ်ၼမ်ႉမိုဝ်းႁဝ်းၶႃႈ။ ပိူၼ်ႈၵေႃႈဢမ်ႇၸၢင်ႈဝႃႈႁဝ်း ယဝ်ႉၵေႃႈ မၼ်းၵေႃႈလီၼႃႇ တွၼ်ႈတႃႇႁဝ်း တွၼ်ႈတႃႇတူင်ႇဝူင်းႁဝ်း ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် တွင်ႈတၵ်ႉမႃးလႆႈၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈ။ ယိၼ်းသူးပၼ်ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။